မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇၶမ်း ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 29 လိူၼ်ထူၼ်ႈ 5 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၼၢင်းငၢမ်းလၢဝ်း ဝႃႈၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ၼၢင်းငၢမ်းလၢဝ်းၵေႃႉၼႆႉၶႃႈၼႃႇၵေႃႈ ထုၵ်ႇၺႃးပူတ်းယဝ်ႉ ဝႃႈၼင်ႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 5 ပီ 2025 ၼၼ်ႉ ႁွင်ႈၵၢၼ်လူင် MGI ဢွၵ်ႇလိၵ်ႈပိုၼ်ၽၢဝ်ႇ ပဵၼ်တၢင်းၵၢၼ်ဝႃႈ ၼၢင်းငၢမ်းလၢဝ်း ဢၼ်ပဵၼ်သၢဝ်လၢဝ်း တူဝ်တႅၼ်းမိူင်းဢိၼ်းတီးယႃး ဢၼ်မီးၸိုဝ်ႈဝႃႈ တႃႇၶျဵဝ်ႇ ၶုပ်ႉတႃႇ Miss Grand International 2024 ၼၼ်ႉ ဢမ်ႇႁဵတ်းၸွမ်းၵၢၼ်ငၢၼ်း ၼင်ႇမီးၶေႃႈၵိၼ်ၵႅၼ်ႇ မွပ်ႈမၢႆပၼ် ဢမ်ႇပွင်ႇလႅင်းပၼ် တီႈတၢင်းႁွင်ႈၵၢၼ်သေၵေႃႈ ၵႂႃႇႁပ်ႉၵၢၼ်တၢင်ႇတီႈ ဢမ်ႇႁူမ်ႈႁဵတ်းၵၢၼ် ၸွမ်းၼင်ႇၽႅၼ်ၵၢၼ် ဢၼ်တမ်းဝၢင်းဝႆႉၼႆသေၵေႃႈ ၸင်ႇလႆႈဢွၵ်ႇလိၵ်ႈပဵၼ်တၢင်းၵၢၼ် ပူတ်းမၼ်းၼၢင်း ပူၼ်ႉတၼ်းႁဵင်း ၼၢင်းငၢမ်းလၢဝ်း Miss Grand International 2024 လႄႈ ႁႂ်ႈမၼ်းၼၢင်းၼၼ်ႉ ဢဝ်ပၢၼ်းၵုမ်းၼၼ်ႉ မႃးပၼ်ၶိုၼ်း တီႈႁွင်ႈၵၢၼ်ယႂ်ႇ ၽၢႆႇၼႂ်း 30 ဝၼ်း ဝႃႈၼႆၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇယႂ်ႇၶႃႈၼႃႇ။ လၢႆလၢႆၵေႃႉၵေႃႈ တူၵ်းဢူၵ်းတူၵ်းၸႂ် ႁဵတ်းၸိူင်ႉၼႆၶႃႈၼေႃႈ။ ႁဵတ်းလႄႈ ပၢင်ၶေႉၶႅင်ႇၼႆႉၵေႃႈ လိုဝ်းလင်လူင်ဝႆႉၶႃႈၼႃႇ။ မိူဝ်ႈပူၼ်ႉမႃး မိူဝ်ႈၽွင်းတီႈဢၼ်ပၢင်ၶေႉၶႅင်ႇ ဝႃႈသင်ဝႃႈၸိူင်ႉၼႆၶႃႈ ယုမ်ႇယမ်ဝႃႈ ပီႈၼွင်ႉၶႃႈ လၢႆလၢႆၵေႃႉၵေႃႈ တေတိတ်းတၢမ်းၼႆၶႃႈၼေႃႈ။ ပႃးၸဵမ်ၶႃႈၵေႃႈ တိတ်းတၢမ်းမိူၼ်ၵၼ်ၼႆၶႃႈၼႃႇ။ ပၢင်ၶေႉၶႅင်ႇၼၢင်းငၢမ်း ပၢင်ၼႆႉ Miss Grand International 2024 ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ၶႃႈၼႆႉၵေႃႈ လႆႈႁၼ်မႅၼ်ႈၶေႃႈမုၼ်းၶႃႈၼႃႇဝႃႈ လွင်ႈတၢင်းတီႈဢၼ်ႁဵတ်းႁႂ်ႈမၼ်းၼၢင်း ထုၵ်ႇၺႃးပူတ်းၼႆႉတႄႉၵေႃႈ မီးယူႇ 12 လွင်ႈတၢင်းၼႆၶႃႈဝႃႈ။ ႁဝ်းမႃးထွမ်ႇတူၺ်းၶႃႈ။ ၶေႃႈထီႉ 1 ၶႃႈ မၼ်းၼၢင်းၼႆႉ ႁပ်ႉၵၢၼ်ႁပ်ႉငၢၼ်းႁင်းၵူၺ်း လူၺ်ႈတီႈတၢင်းႁွင်ႈၵၢၼ်ၼႆႉ ဢမ်ႇလႆႈႁပ်ႉႁူႉၸွမ်း ႁဵတ်းၸိူင်ႉၼႆ။ တၢင်းႁွင်ႈၵၢၼ်ထၢမ်ၵႂႃႇတီႈမၼ်းၼၢင်းၼႆၵေႃႈ မၼ်းၼၢင်းၵေႃႈ ဢမ်ႇလၢတ်ႈၼႄလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼႆၶႃႈၼေႃႈ။ ပေႃးဝႃႈထၢမ်ၵႂႃႇတီႈၵေႃႈ မၼ်းၼၢင်းၵူၺ်းလၢတ်ႈဝႃႈ ဢၼ်မၼ်းၼၢင်းၵႂႃႇတူင်ႉၼိုင်ႁဵတ်းသၢင်ႈၼၼ်ႉ ပဵၼ်ၵၢၼ်ၵုသူဝ်ႇၵူၺ်း ႁဵတ်းၸိူင်ႉၼႆဢေႃႈ။ ဢၼ်တႄႉမၼ်းတႄႉၵေႃႈ ဢမ်ႇၸႂ်ႈၵၢၼ်ၵုသူဝ်ႇ ႁဵတ်းၸိူင်ႉၼႆဝႃႈ။ ၵမ်းၼႆႉ ၶေႃႈထီႉ 2 ၶႃႈ မၼ်းၼၢင်းၼႆႉ လွမ် သိုပ်ႇၾူၼ်းႁႃ သပွၼ်ႇၶွင် MGI ၼႃႇၼေႃႈ။ ပေႃးယဝ်ႉၵေႃႈ သိုပ်ႇၾူၼ်းႁႃ တီႈဢၼ်ႁူင်းယႃဝႃႈသင်ဝႃႈ တီႈမိူင်းၵူဝ်းရီးယႃးၸၢၼ်းၶႃႈၼေႃႈ ဝႃႈႁႂ်ႈႁၢင်ႈၶိူင်ႈပၼ် မႄႈလႄႈတင်းၼွင်ႉသၢဝ် လူၺ်ႈတီႈဢမ်ႇသဵင်ႈၵႃႈမၼ်းၼႆၼေႃႈ။ မိူၼ်ၸိူင်ႉဝႃႈ မႄႈၼႃႈမႄႈတႃဝႃႈသင်ဝႃႈၸိူင်ႉၼႆ ႁဵတ်းၼၼ်ၶႃႈၵႂႃႇ လူၺ်ႈတီႈဢမ်ႇယွၼ်းၶႂၢင်ႉတီႈႁွင်ႈၵၢၼ်ဢွၼ်တၢင်းၼႆၶႃႈ။ ပေႃးဝႃႈမႃးႁူႉၵမ်းလိုၼ်းၵေႃႈ ပဵၼ်လွင်ႈတီႈလီဢၢႆတႄႉတႄႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ၶေႃႈထီႉ 3 ၶႃႈ မၼ်းၼၢင်းၼႆႉၵေႃႈ ၶႂ်ႈယူႇႁွင်ႈဢၼ်ၶိုၵ်ႉၶႅမ်ႉၶိုၵ်ႉယႂ်ႇ ႁဵတ်းၸိူင်ႉၼၼ်ၵူၺ်း ႁွင်ႈလိုဝ်ႈႁွင်ႈၼွၼ်းဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၵမ်းၼႆႉ ထီႉ 4 ၼႆႉၵေႃႈ မၼ်းၼၢင်းဝႃႈ ငိုၼ်းတီႈႁွင်ႈလိုဝ်ႈမၼ်းၼၢင်းၼႆႉ ႁၢႆၵႂႃႇ 1000 တေႃႇလႃႇ ႁဵတ်းၸိူင်ႉၼႆၼႃႇ။ ယဝ်ႉၵေႃႈ တဵၵ်းဢီးႁႂ်ႈတၢင်းႁွင်ႈၵၢၼ်ၼႆႉ ဢဝ်ငိုၼ်းပၼ်ၶိုၼ်းသေၵေႃႈ ၼႄဝႃႈ မႄႈဝၢၼ်ႈၶႃႈၼေႃႈ ၵူၼ်းႁဵတ်းၵၢၼ်လွင်ႈမူတ်းသႂ်ၼၼ်ႉ ဢဝ်ငိုၼ်းမၼ်းၼၢင်းၵႂႃႇ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ထီႉ 5 ၼႆႉၵေႃႈ ဢၼ်တၢင်းၾၢႆႇႁွင်ႈၵၢၼ်ၼႆႉ ပိူၼ်ႈၵေႃႈတူၺ်းၵွင်ႈထၢႆႇ CCTV ယဝ်ႉၼႃႇၼေႃႈ ယိုၼ်ယၼ်ဝႃႈ ဢမ်ႇမီးၽႂ်လႆႈဢဝ်ငိုၼ်းမၼ်းၼၢင်းၵႂႃႇ ၸိူင်ႉၼႆဢေႃႈ။ ၵမ်းၼႆႉ မၢႆထီႉ 6 ၶႃႈ ငိုၼ်း 1000 တေႃႇလႃႇၼၼ်ႉ မီးတႄႉယူႇႁႃႉၼႆၼေႃႈ ၵေႃႈဢမ်ႇႁူႉလႆႈၼၼ်ႉၶႃႈၼႃႇၼႆ။ ၵမ်းၼႆႉ ၶေႃႈထီႉ 7 ၼႆႉၶႃႈ မၼ်းၼၢင်းၼႆႉၵေႃႈ ႁိပ်ႈၼႅတ်ႈပွၵ်ႈၵႂႃႇတီႈမိူင်းဢိၼ်းတီးယႃးၼႆႉၶႃႈ။ ပေႃးယဝ်ႉၵေႃႈ တဵၵ်းႁႂ်ႈႁွင်ႈၵၢၼ်ၼႆႉ ဢဝ်ငိုၼ်း 1000 တေႃႇလႃႇၼႆႉ ၵႂႃႇပၼ် မၼ်းၼၢင်းၵမ်းလဵဝ် ပၼ်မၼ်းၼၢင်းၵမ်းလဵဝ် ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၶေႃႈထီႉ 8 ၶႃႈ မၼ်းၼၢင်းၼႆႉၵေႃႈ တေၸိူၵ်ႈ ဢဝ်ငိုၼ်း ပိူၵ်ႇငိုၼ်းတီႈႁွင်ႈၵၢၼ်ၶႃႈၼေႃႈ ဢမ်ႇဝႃႈတေပဵၼ်ၵႃႈလူတ်ႉ ၵႃႈၵေႃႇၾီႇ ၵႃႈၵႂႃႇယွၼ်းဝီႇသႃႇ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈၼႃႇ။ ပေႃးယဝ်ႉၵေႃႈ သမ်ႉဢမ်ႇဢဝ်ဝႂ်တိုတ်းငိုၼ်း ဝႂ်သဵတ်ႇငိုၼ်းၼႆႉ မႃးပၼ် ၸိူင်ႉၼႆ ယဝ်ႉၵေႃႈ ၸိူၵ်ႈ ဢဝ်ငိုၼ်းၼႆႉ ၼမ်လိူဝ်သေလွင်ႈတႄႉ မိူၼ်ၸိူင်ႉဝႃႈ ၵႂႃႇၸၢႆႇ 11 သမ်ႉဢဝ်ၵႂႃႇ 10 ပၢႆၼႆ တူဝ်ယၢင်ႇပိူင်တႅၵ်ႈမၼ်း ႁဵတ်းၸိူင်ႉၼႆၼႆၶႃႈ။ ၵမ်းၼႆႉ ၶေႃႈထီႉ 9 ၶႃႈ Anti Miss Grand India ၼႆႉၵေႃႈ ပွမ် ၶဝ်ႁွင်ႉဝႃႈ လွင်ႈၵၢၼ်ဢူၼ်းငိုၼ်း ဝႃႈဝႂ်တိုတ်းငိုၼ်း ဝႃႈသင်ဝႃႈ ၸိူင်ႉၼႆႁေ ၼႆဝႃႈၼႃႇ။ ၵမ်းၼႆႉ မၢႆထီႉ 10 ၼႆႉၵေႃႈ လႆႈႁူႉဝႃႈ မၼ်းၼၢင်းၼႆႉ လွမ်ၵႂႃႇမႄးၼႃႈဢူၵ်း မိူၼ်ၸိူင်ႉဝႃႈ ၵႂႃႇႁဵတ်းႁႂ်ႈၼႃႈဢူၵ်းတိူဝ်းယႂ်ႇမႃး လူၺ်ႈတီႈဢမ်ႇလၢတ်ႈတီႈႁွင်ႈၵၢၼ်ၼၼ်ႉၼႃႇၼေႃႈ။ ႁဵတ်းႁႂ်ႈႁွင်ႈၵၢၼ်ၼႆႉၵေႃႈ ထူပ်းတၢင်းယၢပ်ႇၽိုတ်ႇ ၵွပ်ႈပိူဝ်ႈဝႃႈ ဢၼ်သိူဝ်ႈၶူဝ်းၼၢင်းငၢမ်းလၢဝ်း ဢၼ်ဝႃႈၼႆႉ ပိူၼ်ႈၵေႃႈသမ်ႉလူဝ်ႇႁၢင်ႈႁႅၼ်းပၼ် ပေႃးဝႃႈၼႃႈဢူၵ်းၵႂႃႇသင်ဝႃႈ ယႂ်ႇၵႂႃႇႁႃႉ လဵၵ်ႉၵႂႃႇႁႃႉလႄႈ ၸိူင်ႉၼႆၵေႃႈ မၼ်းၵေႃႈတေႁဵတ်းႁႂ်ႈၶူဝ်းဢၼ်ႁၢင်ႈႁႅၼ်းဝႆႉပၼ်ၼၼ်ႉ ဢမ်ႇမႅၼ်ႈႁႃႉၼေႃႈ။ ၵွပ်ႈပိူဝ်ႈဝႃႈ ၼၢင်းငၢမ်းၼုင်ႈၶူဝ်းၼႆႉၵေႃႈ မၼ်းလူဝ်ႇလႆႈမႅၼ်ႈဢဝ်လီလီ ၸိူင်ႉၼႆၼၼ်ႉၼႃႇၼေႃႈ။ မၼ်းၼၢင်းၵေႃႈ သမ်ႉၶိုၼ်းတွပ်ႇလၢတ်ႈဝႃႈ ဢမ်ႇလႆႈၵႂႃႇႁဵတ်း ဢၼ်တီႈၼႃႈဢူၵ်းမၼ်းၼၢင်းတိူဝ်းယႂ်ႇမႃးၼၼ်ႉတႄႉၵေႃႈ ၵွပ်ႈပိူဝ်ႈဝႃႈ မၼ်းၼၢင်းၵိၼ်ပရူဝ်ႇတိၼ်ႇလႄႈ ၸိူင်ႉၼႆၼႆဝႃႈ။ ၵမ်းၼႆႉ ၶေႃႈထီႉ 11 ၼႆႉၶႃႈ ဢၼ်တၢင်းၾၢႆႇႁွင်ႈၵၢၼ် ႁႂ်ႈမၼ်းၼၢင်းၶီႇႁိူဝ်းမိၼ် ပိတ်ႉသၼႅတ်ႉၶလၢတ်ႉ ၵူႈပွၵ်ႈၶႃႈၼႃႇ။ ၵူၺ်းၵႃႈဝႃႈ မၼ်းၼၢင်းဢမ်ႇၶဝ်ႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် မိူၼ်ၼင်ႇဝႃႈ မၼ်းၸိူၵ်ႈၶဝ်ႈၵႂႃႇတီႈတၢင်ႇတီႈဢိုၼ်ႇ ႁဵတ်းၸိူင်ႉၼႆ ပေႃးယဝ်ႉၵေႃႈ မႃးယွၼ်းငိုၼ်း ၽိူမ်ႉတိူမ်းထႅင်ႈ ယဝ်ႉၵေႃႈ ဢမ်ႇမီးဝႂ်တိုတ်ႉငိုၼ်းမၼ်း ႁဵတ်းၸိူင်ႉၼႆၶႃႈ။ ပွင်ႇဝႃႈ ဢၼ်တၢင်းႁွင်ႈၵၢၼ်ႁၢင်ႈႁႅၼ်းဝႆႉပဵၼ်မဵဝ်းၼိုင်ႈ မၼ်းၼၢင်းသမ်ႉၸိူၵ်ႈၵႂႃႇထႅင်ႈတီႈမဵဝ်းၼိုင်ႈ ႁဵတ်းၸိူင်ႉၼႆၶႃႈ။ ၵမ်းၼႆႉ ၶေႃႈထီႉ 12 ၼႆႉၵေႃႈ ဢဝ်ပၢၼ်းၵုမ်ၼႆႉၶႃႈၼႃႇ လွတ်ႈတႂ်ႈႁိူဝ်းမိၼ်ၼၼ်ႉၼႃႇၼေႃႈ။ လွင်ႈၼႆႉၵေႃႈ ဢမ်ႇတွၼ်ႉယၢမ်ႈမီးၼၢင်းငၢမ်းၵေႃႉလႂ်ႁဵတ်းသေပွၵ်ႈ ႁဵတ်းၸိူင်ႉၼႆ ၵွပ်ႈပိူဝ်ႈဝႃႈ ဢၼ်ပဵၼ်ပၢၼ်းၵုမ်ဢၼ်ဝႃႈၼႆႉ မၼ်းပဵၼ်ဢၼ်မီးၵႃႈမီးၶၼ် ဢၼ်တီႈမၼ်းၶိုၵ်ႉၼႃႇၼၼ်ႉၶႃႈၼႃႇၼေႃႈ၊ မၼ်းၶိုၵ်ႉၶႅမ်ႉမီးၵႃႈၶၼ် ႁဵတ်းၸိူင်ႉၼႆႁေလႄႈ တႄႉတႄႉမၼ်းယဝ်ႉၼႆ ၼၢင်းငၢမ်းၼႆႉလူဝ်ႇလႆႈယိပ်း ၵိုၵ်းတူဝ်ဝႆႉယူႇ ႁဵတ်းၸိူင်ႉၼႆ မိူဝ်ႈၶိုၼ်ႈႁိူဝ်းမိၼ်ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၵူၺ်းၵႃႈဝႃႈ မၼ်းၼၢင်းၼႆႉၵေႃႈ သမ်ႉဢဝ်ၵႂႃႇသႂ်ႇလေႃး မိူၼ်ၸိူင်ႉဝႃႈ သိူဝ်ႈၶူဝ်းႁဵဝ်ႇၵေႃႈ ဢဝ်လူတ်ႇတႂ်ႈတွင်ႉႁိူဝ်းမိၼ်ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈၽဵတ်ႉဢၼ်မီးၸိုဝ်ႈဝႃႈ ၼၢင်းငၢမ်းသတဵသျိၼ်းၼႆၶႃႈဢေႃႈ။ ဢၼ်ၼႆႉတႄႉၵေႃႈ မၼ်းပဵၼ်ၾၢႆႇတၢင်းႁွင်ႈၵၢၼ်ၶဝ် ပိူၼ်ႈဝႃႈၼၼ်ႉၶႃႈၼႃႇ။ ၵမ်းၼႆႉ တၢင်းၾၢႆႇမၼ်းၼၢင်းၶႃႈလူး သမ်ႉဝႃႈၸိူင်ႉႁိုဝ်ၼႆ ႁဝ်းၶႃႈၼႆႉၵေႃႈ လူဝ်ႇလႆႈပႂ်ႉထွမ်ႇတူၺ်းထႅင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ သင်ဝႃႈပီႈၼွင်ႉၶႃႈ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၼႆၵေႃႈ ၽိူမ်ႉထႅမ်မႃးလႆႈယူႇဝႃႈၼႆၶႃႈ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈယဝ်ႉၼႆၶႃႈၼေႃႈ။ ၶၢဝ်ႇငၢဝ်းႁဝ်းပၢင်ၶႄႉၶဵင်ႇၼၢင်းငၢမ်းၼႆႉၵေႃႈ ဢမ်ႇငၢႆႈငၢႆႈၼႆၶႃႈၼႃႇ ပီႈၼွင်ႉၶႃႈ။ တေမႃးဢၢၼ်ႇတၢင်းႁၼ်ထိုင် မိူဝ်ႈၼႆႉၵေႃႈ မီးလၢႆလၢႆလွင်ႈ တီႈဢၼ်တေၶႂ်ႈမႃးဢုပ်ႇဢူဝ်းတင်းပီႈၼွင်ႉႁဝ်းၶႃႈ ႁဵတ်းၸိူင်ႉၼႆၶႃႈၼႃႇ။ ပီႈၸၢႆးမိူင်းႁဝ်းၶႃႈၼေႃႈ ပၼ်ႁႅင်းယူႇၶႃႈဢေႃႈ ယၢပ်ႇၸႂ်ယဝ်ႉ ၵေႃႈ ယၢပ်ႇၸႂ်ယဝ်ႉၼႆၼေႃႈ ၸႂ်ယဝ်ႉၶႃႈ ယၢပ်ႇၸႂ်ယဝ်ႉ လၢႆၸိူဝ်ႉလၢႆပိူင်ၶႃႈၼေႃႈ။ သႅၼ်ဝီႁွင်ႇ ပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ ပီႈၼွင်ႉၶႃႈ တင်းသႅၼ်ဝီၼႆႉၶႃႈ လႆႈႁၼ်ပီႈၼွင်ႉၶႃႈ တွင်ႈတၵ်ႉမႃးႁဵတ်းၸိူင်ႉၼႆၼႆႉ မၼ်းလီတႄႉတႄႉၶႃႈၼႃႇ။ ၵွပ်ႈၼၼ်လႄႈၶႃႈၼႆႉၵေႃႈ ယိၼ်းၸူမ်းယဝ်ႉၵေႃႈ ဢၼ်တေလႆႈဝႃႈၸိူင်ႉႁိုဝ် ယိၼ်းၸူမ်းတႄႉတႄႉ တီႈပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃး လႅၵ်ႈလၢႆႈၵၼ်ႁဵတ်းၼႆၼႃႇၼေႃႈ။ ယဝ်ႉၵေႃႈ လႆႈႁူႉဝႃႈ ပီႈၼွင်ႉၶႃႈ ယူႇမိူင်းလႂ် ႁဵတ်းႁွမ်ယူႇၸိူင်ႉၼႆ။ ပီႈၸၢႆးၸၢႆး မႂ်ႇသုင်ၶႃႈ ထွမ်ႇၶႃႈယူႇတႃႇသေႇ ဢေႃႈၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၵၢင်ဝၼ်းၶႃႈ ႁပ်ႉထွမ်ႇၶႃႈယူႇတႃႇသေႇ ဢေႃႈၶႃႈ ယိၼ်းၸူမ်းၶႃႈ။ မိူဝ်ႈလဵဝ်ၵေႃႈ သမ်ႉပေႃးလၢႆဢေႃႈၶႃႈၼေႃႈ ၶၢဝ်းယၢမ်းၼႆႉ ဝႆးတႄႉတႄႉၼႆၶႃႈ။ သႅၼ်ဝီႁွင်ႇ ပၼ်ႁႅင်းယူႇၶႃႈၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ပီႈၾႆးမႆႈႁဝ်း တၢင်းႁၵ်ႉႁဝ်းတႄႉၵေႃႈ ဢမ်ႇၸႂ်ႈၸိူင်ႉၼၼ်ၼႆဝႃႈ လီယဝ်ႉၶႃႈ။ တၢင်းဢၼ်ၵူၼ်းႁဝ်းၶႃႈၼႆႉ ပေႃးႁဵတ်းၸိူင်ႉႁိုဝ်ၵေႃႈ လႆႈၸိူင်ႉၼၼ်ၵူၺ်းၼႆၶႃႈၼေႃႈ။ ပေႃးဝႃႈႁဵတ်းဢမ်ႇလီၵေႃႈ မၼ်းၵေႃႈမီးဝူတ်ႈတွပ်ႇဝူတ်ႈတႅၼ်း ဢၼ်ဝႃႈၼၼ်ႉယဝ်ႉၶႃႈၼႄႇ။ ဢေႃႈၶႃႈ မႃးထႅင်ႈၶႃႈ ပီႈၼွင်ႉၶႃႈ မၢင်ၵေႃႉၵေႃႈ ထၢမ်မႃးၶႃႈၼေႃႈ ၵဵဝ်ႇၵပ်းလွင်ႈဝတ်းဝႆႉ လွင်ႈတေႃႇဝတ်းဝႆႉတႄႉၵေႃႈ မီးလွင်ႈၶိုပ်ႈၼႃႈ ၸိူင်ႉၼင်ႇမိူဝ်ႈၵႆႈတီႈႁဝ်းၶႃႈ ႁပ်ႉထွမ်ႇၵႂႃႇၼႆၶႃႈၼေႃႈ။ ပွင်ႇဝႃႈ တႃႇတေတေႃႇဝတ်းဝႆႉယဝ်ႉတႄႉၵေႃႈ ဢလူဝ်ႇ မိူဝ်ႈလႂ်တေယဝ်ႉၵေႃႈ ဢမ်ႇႁူႉႁဵတ်းၼႆၶႃႈၼႃႇ။ မၼ်းပွင်ႇဝႃႈ တၢင်းၾၢႆႇမိူင်းႁူမ်ႈတုမ်ၼႆႉ ဢမ်ႇပႆႇတၵ်ႉသိတၵ်ႉသဵင်ဢီႈသင်မႃး တေတေႃႇပၼ်ႁႃႉ ဢမ်ႇတေႃႇပၼ်ႁႃႉၵေႃႈ ဢမ်ႇပႆႇတၵ်ႉသိတၵ်ႉသဵင်ဢီႈသင်မႃးၼႆႁေလႄႈ ၶၢဝ်းယၢမ်းမၼ်းၵေႃႈ သမ်ႉပေႃးတေထိုင်ယဝ်ႉၼၼ်ႉၶႃႈၼႃႇ။ ဢၼ်လူင်ပွင်ၸိုင်ႈမိူင်းထႆးၶဝ် ပိူၼ်ႈယွၼ်ႇယၢၼ်းပၼ် မိူဝ်ႈပူၼ်ႉမႃးၼၼ်ႉၶႃႈၼႃႇ။ ၵမ်းၼႆႉ ပိူၼ်ႈၵေႃႈ ဢုပ်ႇဢူဝ်းဝၢင်းၽႅၼ် တီႈတေတိူဝ်းၶႂၢၵ်ႈပၼ်ထႅင်ႈ 6 လိူၼ် ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ ထွမ်ႇပၼ်ႁႅင်းယူႇတႃႇသေႇ။ ဢေႃႈ ယိၼ်းလီယိၼ်းၸူမ်းတႄႉတႄႉၶႃႈ။ ဢေႃႈ ယဝ်ႉၵေႃႈ ပီႈၼွင်ႉၶႃႈဝႃႈ ၵဵဝ်ႇလူၺ်ႈလွင်ႈဢၼ် လႆႈတၢင်ႇယိုၼ်ႈႁဵတ်းဝတ်းဝႆႉ တီႈပိူၼ်ႈဝႆႉ သွင်သီႇၸိူဝ်းၼၼ်ႉ တေႁဵတ်းႁိုဝ်ၼႆ မိူဝ်ႈလဵဝ်ၼႆႉၶႃႈၼႃႇ ဢိင်ၼိူဝ်ၶၢဝ်ႇငၢဝ်း တီႈဢွၵ်ႇမႃးလၢႆလၢႆလွင်ႈၶႃႈၼေႃႈ။ ပေႃးယဝ်ႉၵေႃႈ ပိူၼ်ႈၵေႃႈမီးလွင်ႈၵူတ်ႇထတ်းဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆႁေလႄႈ ယဝ်ႉၵေႃႈ လႆႈငိၼ်းပႃးဝႃႈ လၢႆလၢႆလွင်ႈၼၼ်ႉၶႃႈၼႃႇ။ ၶႃႈတႄႉၵေႃႈ ၶႂ်ႈပၼ်ၶေႃႈၼႄႉၼမ်းဝႃႈ တွၼ်ႈတႃႇပီႈၼွင်ႉၶႃႈ တီႈႁဵတ်းဝတ်းႁဵတ်းဝႆႉ ၽၢၼ်ႇၽႂ်လႂ်သေဢမ်ႇဝႃႈ ႁဵတ်းတီႈၽႂ် ယိုၼ်ႈတီႈၽႂ်သေဢမ်ႇဝႃႈၼႆ ပီႈၼွင်ႉၶႃႈ ယႃႇလိုမ်းပၵ်းတႃတူၺ်းပႃးဝႃႈ ၶဝ်တူင်ႉၼိုင်ၸိူင်ႉႁိုဝ်ဝႆႉယူႇ ၸွင်ႇၶဝ်ယင်းတိုၵ်ႉတူင်ႉၼိုင်ယူႇႁႃႉ မိူဝ်ႈလဵဝ်ၼႆႉ ၶဝ်မီးဝႆႉယူႇတီႈလႂ် ၸွင်ႇမၼ်းၵပ်းသိုပ်ႇလႆႈႁႃႉ ႁဵတ်းၸိူင်ႉၼႆပႃးၶႃႈၼႃႇ ပီႈၼွင်ႉႁဝ်းၶႃႈၼႃႇ။ ၼင်ႇႁိုဝ်ဝတ်းဝႆႉပီႈၼွင်ႉႁဝ်းၶႃႈ တေဢမ်ႇတူၵ်းလူၼ်ႇၼၼ်ႉၼႆ ႁႂ်ႈလႆႈပၵ်းၸႂ်တူၺ်းယူႇတႃႇသေႇၶႃႈၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၶႃႈၼေႃႈ ၶႃႈၵေႃႈၶႂ်ႈယွၼ်းပၼ်တၢင်းၶႆႈၸႂ်လႄႈ ပၼ်ၾၢင်ႉထိုင်ပၼ်ပီႈၼွင်ႉၽူႈပၼ်ႁႅင်းၶႃႈႁဝ်းၼေႃႈ။ ၶၢဝ်ႇငၢဝ်းမိူဝ်ႈလဵဝ်ၼႆႉၵေႃႈ ဢလူဝ်ႇမႃးႁႅင်းၼႃႇၶႃႈၼႃႇ။ မိူၼ်ၸိူင်ႉၼင်ႇ လွင်ႈတီႈလိၼ်ႁၢင်ႈၸိူဝ်းၼႆႉၵေႃႈ တိုၵ်ႉမႃးႁႅင်းယူႇ။ သိုဝ်ႇၶၢဝ်ႇထႆးလၢႆလၢႆႁွင်ႈၵၢၼ်ၵေႃႈ ပိူၼ်ႈၵေႃႈတိုၵ်ႉဢွၵ်ႇမႃးယူႇတိၵ်းတိၵ်း။ ယဝ်ႉၵေႃႈ မီးပီႈၼွင်ႉႁဝ်းၶႃႈ မၢင်ၸိူဝ်းၶႃႈၼေႃႈ တီႈၵႂႃႇပၼ်တၢင်းႁၼ်ထိုင် တၢင်းၽႃႇသႃႇလိၵ်ႈထႆးႁႃႉသင်ႁႃႉလႄႈ ၸိူဝ်းၼႆႉၼႆႉ ၼႆႉၵေႃႈ ၶႂ်ႈယွၼ်းပၼ်တၢင်းၶႆႈၸႂ်ဝႃႈ ပေႃးဝႃႈပီႈၼွင်ႉၶႃႈတေၵႂႃႇပၼ်တၢင်းႁၼ်ထိုင် တီႈဢၼ်ၸႂ်ႉထွႆႈၵႂၢမ်းႁႅင်းႁႃႉ သမ်ႉတႅမ်ႈတၢင်းၽႃႇသႃႇထႆးႁႃႉသင်ႁႃႉလႄႈ ၸိူဝ်းၼႆႉၼႆၵေႃႈ ႁႂ်ႈပီႈၼွင်ႉၶႃႈ သတိပႃးၶႃႈၼေႃႈ။ ႁဵတ်းသင်တႄႉၵေႃႈ ဢမ်ႇၸႂ်ႈၼင်ႇၵဝ်ႇၶႃႈ ဢမ်ႇသင်ႇထုၵ်ႇၵူဝ်ပီႈၼွင်ႉၶႃႈၺႃး ပိူၼ်ႈၸွႆႈတြႃးၼႆၶႃႈၼေႃႈ။ လွင်ႈၸိူင်ႉၼႆၼႆႉ မၼ်းၵေႃႈသမ်ႉမီးပၵ်းပိူင်ဝႆႉၶႃႈ ဢမ်ႇသင်ထုၵ်ႇၵူဝ် ပီႈၼွင်ႉၶႃႈ သဵင်ႈငိုၼ်းၵႂႃႇ ႁဵတ်းၼႆၼႃႇ ၵေႃႈမႆႈၸႂ်ႁဵတ်းၼႆ ယွၼ်းပၼ်ၾၢင်ႉထိုင်ၸိူင်ႉၼင်ႇၼႆၶႃႈ။ ယိၼ်းၸူမ်းၼမ်ၼမ်ၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။